လွင်ႈပဵၼ်လုၶွင်ဝေႇတၼႃႇ။ ဝေႇတၼႃႇသၢမ်ပိူင်ၸိူဝ်းၼႆႉ ၵိူတ်ႇမႃးတီႈၽၢတ်ႇသႃႇ၊ မီးၽၢတ်ႇသႃႇပဵၼ်မူႇလႃႇ၊ မီးၽၢတ်ႇသႃႇပဵၼ်တူၼ်ႈတေႃ၊ မီးၽၢတ်ႇသႃႇပဵၼ်လွင်ႈတၢင်း။ သၢမ်ပိူင်ၸိူဝ်းၼႆႉ ပဵၼ်ၸိူင်ႉႁိုဝ်။ ၼိုင်ႈ သုၶဝေႇတၼႃႇ၊ သွင် တုၵ်ႉၶဝေႇတၼႃႇ၊ သၢမ် ဢတုၵ်ႉၶမသုၶဝေႇတၼႃႇ။ ၽိၵ်ႉၶုတင်းလၢႆ ၵွပ်ႈပိုင်ႈဢဝ်ၽၢတ်ႇသႃႇပဵၼ်တီႈတင်ႈၶွင်သုၶဝေႇတၼႃႇ၊ သုၶဝေႇတၼႃႇၸင်ႇၵိူတ်ႇၶိုၼ်ႈ။ ၵွပ်ႈလွင်ႈမွတ်ႇလူးၶွင်သုၶဝေႇတၼႃႇ ဢၼ်ပဵၼ်တီႈတင်ႈၶွင်သုၶဝေႇတၼႃႇၼၼ်ႉ သုၶဝေႇတၼႃႇဢၼ်ၵိူတ်ႇၶိုၼ်ႈ ၵွပ်ႈပိုင်ႈဢိင်ၽၢတ်ႇသႃႇ ဢၼ်ပဵၼ်တီႈတင်ႈၶွင်သုၶဝေႇတၼႃႇၼၼ်ႉ ၸင်ႇမွတ်ႇလူးၵႂႃႇ၊ ၸင်ႇၵိုတ်းယိုတ်းၵႂႃႇ။ ၽိၵ်ႉၶုတင်းလၢႆ ၵွပ်ႈပိုင်ႈဢဝ်ၽၢတ်ႇသႃႇ ဢၼ်ပဵၼ်တီႈတင်ႈၶွင်တုၵ်ႉၶဝေႇတၼႃႇ၊ တုၵ်ႉၶဝေႇတၼႃႇၸင်ႇၵိူတ်ႇၶိုၼ်ႈ။ ၵွပ်ႈလွင်ႈမွတ်ႇလူးၶွင်တုၵ်ႉၶဝေႇတၼႃႇ ဢၼ်ပဵၼ်တီႈတင်ႈၶွင်တုၵ်ႉၶဝေႇတၼႃႇၼၼ်ႉ တုၵ်ႉၶဝေႇတၼႃႇဢၼ်ၵိူတ်ႇၶိုၼ်ႈ ၵွပ်ႈပိုင်ႈဢိင်ၽၢတ်ႇသႃႇ ဢၼ်ပဵၼ်တီႈတင်ႈၶွင်တုၵ်ႉၶဝေႇတၼႃႇၼၼ်ႉ ၸင်ႇမွတ်ႇလူးၵႂႃႇ၊ ၸင်ႇၵိုတ်းယိုတ်းၵႂႃႇ။ ၽိၵ်ႉၶုတင်းလၢႆ ၵွပ်ႈပိုင်ႈဢဝ်ၽၢတ်ႇသႃႇ ဢၼ်ပဵၼ်တီႈတင်ႈၶွင်ဢတုၵ်ႉၶမသုၶဝေႇတၼႃႇ၊ ဢတုၵ်ႉၶမသုၶဝေႇတၼႃႇၸင်ႇၵိူတ်ႇၶိုၼ်ႈ။ ၵွပ်ႈလွင်ႈမွတ်ႇလူးၶွင်ဢတုၵ်ႉၶမသုၶဝေႇတၼႃႇ ဢၼ်ပဵၼ်တီႈတင်ႈၶွင်ဢတုၵ်ႉၶမသုၶဝေႇတၼႃႇၼၼ်ႉ ဢတုၵ်ႉၶမသုၶဝေႇတၼႃႇဢၼ်ၵိူတ်ႇၶိုၼ်ႈ ၵွပ်ႈပိုင်ႈဢိင်ၽၢတ်ႇသႃႇ ဢၼ်ပဵၼ်တီႈတင်ႈၶွင်ဢတုၵ်ႉၶမသုၶဝေႇတၼႃႇၼၼ်ႉ ၸင်ႇမွတ်ႇလူးၵႂႃႇ၊ ၸင်ႇၵိုတ်းယိုတ်းၵႂႃႇ ၼင်ႇၼႆ။